ႁူင်းႁဵၼ်းၵေႃႇသၢင်ႈပႆႇယဝ်ႉတူဝ်ႈ ႁွင်ႈၼမ်ႉယွင်ၼမ်ႉၵေႃႈပႆႇမီး မုင်ႈမွင်းလွင်ႈမႅတ်ႉတႃႇၸွႆႈထႅမ် တီႈၽူႈမီးၼမ်ႉၸႂ်ၸေႇတၼႃႇႁဝ်းၶဝ်ယူႇဢေႃႈ။ ႁူင်းႁဵၼ်းၼႆႉ မီးဝႆႉတီႈဢိူင်ႇပၢင်ၼိမ် ၵုင်းပဝ်း ၸႄႈဝဵင်းၵုၼ်ႁဵင်။ မိူဝ်ႈလဵဝ် သင်ႇၶၸဝ်ႈၼႂ်းၵျွင်းမီး 12 ပႃး၊ ဢၼ်တၢင်ႇၵျွင်းမႃးႁဵၼ်းၸွမ်းမီး 10 ပႃး၊ ၵူၼ်းႁိူၼ်းဢၼ်မႃးႁဵၼ်းမွၵ်ႈပႅတ်ႇ ႁူမ်ႈတင်းမူတ်း တေမီးယူႇမွၵ်ႈ 30 ၼႂ်းပီၼႆႉ။ ႁူင်းႁဵၼ်းတႄႉၵေႃႈ ႁဵတ်းဝႆႉသၢမ်ႁွင်ႈႁဵၼ်း၊ မိူဝ်ႈလဵဝ်တႄႉ ႁဵၼ်းၸွမ်းၼင်ႇလၵ်းသုတ်ႇမႂ်ႇ ၸၼ်ႉၵဝ်ႈ ပီၼိုင်ႈ မီးႁူၵ်းၽႃႇသႃႇ၊ ၼိုင်ႈ လိၵ်ႈတႆး၊ သွင် ဝိၼယ၊ သၢမ် သုတ်ႉတၼ်ႇ၊ သီႇ ဢိင်းၵလဵတ်ႈ၊ ႁႃႈ ပၢႆးၼပ်ႉ၊ ႁူၵ်း လိၵ်ႈမၢၼ်ႈ ၸိူဝ်းၼႆႉ။ မိူဝ်ႈလဵဝ် တႃႇတေသိုပ်ႇႁဵတ်းႁူင်းႁဵၼ်းၼၼ်ႉ တိုၵ်ႉလူဝ်ႇထႅင်ႈ လိၼ်ယၢင် ၽိလတ်ႉမေႇ မွၵ်ႈ 50 ထူင်၊ မၢၵ်ႇဢူတ်ႇ တႃႇႁွင်ႈၼမ်ႉထၢင်ၽၢႆႈ၊ ၶွင်ႉဢၢပ်ႇၼမ်ႉ 2000 လုၵ်ႈ၊ သၢႆးၶပ်ႉ သွင်ၵႃး၊ သၢႆးၶဵဝ် သၢႆးၼမ်ႉ ၼိုင်ႈၵႃး တႃႇၵႃးၼိုင်ႈလမ်း။ တႃႇႁဵတ်းႁွင်ႈၼမ်ႉႁွင်ႈၽၢႆႈလုၵ်ႈႁဵၼ်းၵေႃႈ လုၵ်းမၼ်းတႄႉၵေႃႈ ၶုတ်းဝႆႉယဝ်ႉ။ ငိုၼ်းတႃႇတေသိုဝ်ႉမၢၵ်ႇဢူတ်ႇ ၽိလတ်ႉမေႇ သၢႆးမၼ်းၼႆႉတႄႉၵေႃႈ ဢမ်ႇပႆႇၵုမ်ႇထူၼ်ႈလႄႈ ဢမ်ႇပႆႇၸၢင်ႈႁဵတ်းၼႆၶႃႈဢေႃႈ။ ၼႆၵေႃႈ သင်ၸိူဝ်ႉၼင်ႇဝႃႈ ပီႈၼွင်ႉႁဝ်းၶႃႈ တီႈၸမ်တီႈၵႆ ၶႂ်ႈႁူမ်ႈလုၵ်ႈတၢၼ်းၸွမ်းၶႃႈၼေႃႈ ၼႂ်းတိုဝ်ႉတၢင်းဝၼ်းၵိူတ်ႇတူဝ်ၸဝ်ႈၵဝ်ႇၵေႃႈလႄႈသင် ၼႂ်းတိုဝ်ႉတၢင်းဝၼ်းၵိူတ်ႇလုၵ်ႈလၢင်းၵေႃႉၼႂ်းၼႃႈႁေႃတေႃႇႁိူၼ်း ဢမ်ႇၼၼ်ၵေႃႈ သင်ဝႃႈပီႈၼွင်ႉႁဝ်းၶဝ် ၶႂ်ႈၵမ်ႉၸွႆႈ ပိူဝ်ႈတႃႇပူၵ်းပွင်ပၢႆးပိင်ႇၺႃႇတႆး ပေႃးဝႃႈၼႆၸိုင် ႁူမ်ၸူမ်းႁပ်ႉတွၼ်ႈယူႇၼႆၶႃႈဢေႃႈ။ လွင်ႈၸွႆႈထႅမ်လူႇတၢၼ်း ၵေႃႇသၢင်ႈႁူင်းႁဵၼ်းၼႆႉ ပဵၼ်လွင်ႈႁဵတ်းၵုသူဝ်ႇတၢင်းလီဢၼ်ၼိုင်ႈၵူၺ်းဢမ်ႇၵႃး ပဵၼ်လွင်ႈၵမ်ႉထႅမ်ပၼ်ႁႅင်းပၢႆးပိင်ႇၺႃႇတႆးလႄႈ ပူၵ်းပွင်ပၼ်ၼေႃႇတႅၼ်းၶိူဝ်းတႆးလူးၵွၼ်ႇယဝ်ႉၶႃႈ။ ပဵၼ်လွင်ႈၵမ်ႉထႅမ်ပႃးၾၢႆႇပၢႆးပိင်ႇၺႃႇ ဢၼ်ႁၼ်ၼမ်ႉႁၼ်တူဝ်မၼ်းၵမ်းသိုဝ်ႈၼႆၼၼ်ႉယဝ်ႉၶႃႈ။ ပီႈၼွင်ႉႁဝ်းၶဝ် ၶႂ်ႈၵမ်ႉၸွႆႈ ပေႃးဝႃႈၼႆၸိုင် တိတ်းတေႃႇၵပ်းသိုပ်ႇၵမ်ႉၸွႆႈလႆႈတီႈ ၸဝ်ႈၶူးၵမ်းသိုဝ်ႈၼႆၶႃႈၼေႃႈ။ ၶႃႈႁဝ်းၼႆႉၵေႃႈ တေဢဝ်တီႈၵပ်းသိုပ်ႇၼႆႉ သႂ်ႇဝႆႉပၼ်တီႈၼႂ်းၶွမ်းမႅၼ်ႉၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တီႈၸမ်တီႈၵႆ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈႁူမ်ႈၸွႆႈၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈၵူႈၵေႃႉၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈ။